မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းတင်းသဵင်ႈ။ ၼႂ်းၵၢင်ပီ 2022 ၼႆႉ ႁိမ်းႁွမ်းဝဵင်းပၢင်လူင်၊ လွႆလႅမ် လႄႈ ဝဵင်းလၢႆးၶႃႈ ၸိူဝ်းၼႆႉ ၵႆႉမီးၸုမ်းယိပ်းၵွင်ႈၵၢင်ႇလၢႆၸုမ်း မႃးတီႉၺွပ်းၵူၼ်းမိူင်း တႃႇၵႂႃႇႁဵတ်းသိုၵ်း။ လွင်ႈၼႆႉႁဵတ်းႁႂ်ႈ ၵူၼ်းမိူင်းၶဝ် လႆႈမႆႈၸႂ်ၵူဝ်ႁႄၼႆၶႃႈ။ ဢေႃႈ လႆႈယိၼ်း ဢေႃႈ လႆႈယိၼ်းသဵင်ၵွင်ႈ ၽၢႆႇတၢင်းငႃးတိတ်းတူင်းၶႃႈဝႃႈ။ ဢေႃႈ ၸႂ်ႈဢေႃႈ တၢင်းလွႆလႅမ် လႆႈယိၼ်းဝႃႈ ၶဝ်ၺွပ်းတီႈၼွင်လွႆလႅမ်ၼၼ်ႉၶႃႈၼႃႇ။ ယိၼ်းဝႃႈ လႆႈယိၼ်းဝႃႈ မဵဝ်းၼၼ်ႉဢေႃႈ။ ၸႂ်ႈဢမ်ႇၸႂ်ႈတႄႉ ႁဝ်းၵေႃႈဢမ်ႇႁူႉၶႃႈ။ ၽူႈယိင်းၵေႃႈၺွပ်း ၽူႈၸၢႆးၵေႃႈၺွပ်းၼႆၶႃႈဝႃႈ။ ပေႃးဝႃႈၽူႈယိင်းၼႆ တေၺွပ်း ႁဵတ်းပၼ်ၸိူင်ႉ ႁႂ်ႈႁဵတ်းပၼ်ၶဝ်ႈၽၵ်း ႁဵတ်းပၼ်တႃႇၵိၼ်တႃႇမိုဝ်းၶဝ်။ ပေႃးဝႃႈၵူၼ်းၸၢႆးၼႆ ပေႃးဢမ်ႇမေႃယိုဝ်းၵွင်ႈၵေႃႈ တေၸႂ်ႉႁၢပ်ႇထူင်ၶူဝ်းၶဝ် မဵဝ်းၼၼ်ႉၶႃႈဝႃႈ။ ယိၼ်းဝႃႈတႄႉၼႃႇ။ ဢေႃႈ ၵူဝ် တမ်ႇႁတ်းဢွၵ်ႇတၢင်းၼွၵ်ႈၶႃႈ။ ဝၼ်းၼၼ်ႉ ၶဝ်မႃးထိုင်ႁွတ်ႈတီႈတၢင်းၼွင်ၸိုင်ႈလႅဝ်းၼႆႉ ပႃးၵႂႃႇမွၵ်ႈၵူၼ်းလႂ် ၵႃႈႁိုဝ်တႄႉ ၶႃႈၵေႃႈဢမ်ႇႁူႉၼႃႇ။ ပႃးၵႂႃႇၶၼၢတ်ႈၼႆႉၵေႃႈ ၸူႇသျိၼ်ႇၶဝ်ၵေႃႈ ဢမ်ႇႁတ်းၽီၵေႃႈ ပိၵ်ႉပႅတ်ႈဢဝ်ဝၼ်းၼၼ်ႉတႄႉ။ ၼွၵ်ႈလိူဝ် မီးၸုမ်းယိပ်းၵွင်ႈၵၢင်ႇၶဝ် ႁႃတီႉၺွပ်းၵူၼ်းမိူင်း တႃႇၵႂႃႇႁဵတ်းသိုၵ်းယဝ်ႉ ၵူၼ်းမိူင်းၵမ်ႈၽွင်ႈ လၢႆႁႆလၢႆၽွင်း ၶဝ်ႈထိူၼ်ႇ ၵႂႃႇႁႃၽၵ်းယွတ်ႈၼၢင်းၶဵဝ်ၸိူဝ်းၼႆႉ။ လွင်ႈၼႆႉ ပဵၼ်ၽႂ် မူႇလႂ်ၸုမ်းလႂ် ၺွပ်းၵႂႃႇၼႆၵေႃႈ ယင်းဢမ်ႇလႆႈႁူႉၸွမ်းၼႆၶႃႈ။ ယိၼ်းၶၢဝ်ႇဝႆႉဝႃႈ ၵူၼ်းၵႂႃႇႁႃႁဵတ်းႁၢႆသွင်ၵေႃႉၶႃႈ။ တႃႇၵေႃႉၼၼ်ႉပဵၼ်ပဢူဝ်း တႃႇၵေႃႉၼၼ်ႉပဵၼ်မၢၼ်ႈ ႁၢႆၵႂႃႇပဵၼ်မိူဝ်ႈဝၼ်းထီႉ 31 ၶႃႈ။ လႆႈယိၼ်းၶၢဝ်ႇႁၢင်ႈ ၶဝ်လႆႈဝူၼ်ႉဝႃႈ တၢင်းလႂ်ႁွင်ႉၵႂႃႇၵေႃႈဢမ်ႇႁူႉ ႁွင်ႉၵႂႃႇႁႃတၢင်းႁွင်ႇၼႆႉၼႆဝႃႈ ၵႂႃႇႁႃႁဵတ်းတၢင်းႁွင်ႇၼႆႉၼႆဝႃႈၼၼ်။ ၵူၼ်းၽွင်ႈၼိုင်ႈၼႆႉ ႁၢႆသွင်ၵေႃႉ ပႃးၶိင်းပဢူဝ်းၼႆႉ တင်းမၢၼ်ႈၼႆႉၼၼ်ႉၼႃႇၼေႃႈ။ မၢႆၸႂ်ၼႆႉ တေလႆႈဝႃႈမဵဝ်းႁိုဝ် ပဵၼ်ပွႆးတိုၵ်းၵၼ်ၼၼ်ႉၼႃႇၼႄႇ ၵူဝ်သုၵ်ႉသုၵ်ႉသၵ်ႉသၵ်ႉၼၼ်ႉၼႃႇၼေႃႈ။ ပေႃးၵၢင်ၶမ်ႈမႃး 6 မူင်းၶႂၢႆးသေၼႆၵေႃႈ ႁဝ်းပေႃးပိၵ်ႉသႅင်ၼႆႉ ပိၵ်ႉၽႆးၼႆႉ ပေႃးယူႇၼႂ်းႁိူၼ်းၼႆႉ ႁႃၵိၼ်ယၢပ်ႇၼႃႇၶႃႈ။ မိူၼ်ၼႂ်းႁူဝ်မၼ်း ပႅၵ်ႇၵေႃႈ ႁူဝ်မၼ်းပႆႇလႆႈၶႃႈ။ ၼႂ်းၸႄႈဝဵင်းလွႆလႅမ် လႄႈ ၸႄႈဝဵင်းလၢႆးၶႃႈၼႆႉ မီးၸုမ်းယိပ်းၵွင်ႈၵၢင်ႇလၢႆၸုမ်း တူင်ႉၼိုင်ၵႂႃႇမႃးယူႇ။ မိူၼ်ၼင်ႇ ၸုမ်းသိုၵ်းဢူၺ်းလီပွတ်းႁွင်ႇ ဢၼ်ပႃးတပ်ႉသိုၵ်း TNLA၊ SSPP/SSA၊ တပ်ႉသိုၵ်း RCSS/SSA လႄႈ တပ်ႉသိုၵ်းမၢၼ်ႈယိုတ်းမိူင်း ပႃးတင်းတပ်ႉသိုၵ်းပဢူဝ်း။ ဝၢႆးသိုၵ်းမၢၼ်ႈယိုတ်းမိူင်း ပီပၢႆမႃးၼႆႉ လွင်ႈသိုၵ်းၸၢဝ်းၶိူဝ်း တိုၵ်းတေႃးၵၼ် ၵဵပ်းသိုၵ်းသိူဝ်ၵေႃႈ ႁၢဝ်ႈႁႅင်းၼမ်ၶိုၼ်ႈမႃးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။